မႃးႁဵတ်းၶႅၵ်ႇၵေႃႈ ၵၼ်ၼႃႇ ပႃလၢမ်းပႆမႃးၵွၼ်ႇၼႃႇ။ ပႃလၢမ်းပႆမႃးၼေႃႈ ၼႂ်းတိုၵ်းသွၵ်ႈၵေႃႈ ပႃလၢမ်းၼႃႇ။ သွင် မူၵ်ႇ မူၵ်ႇၶွင်လၢမ်းၽၵ်းလိူဝ် မူၵ်ႇတႄႉ ပႃလၢမ်းလၢႆလၢႆ။ ၵိုတ်းထႅင်ႈမူၵ်ႇၵွၼ်ႇ။ ၵိုတ်းထႅင်ႈမူၵ်ႇၵွၼ်ႇ ပႆယၢဝ်းဢႃႈၼႃႇ။ မႃးႁႂ်ႈၵႅၵ်ႇၵၼ်။ လၢမ်းၼႆႉၵႂႃႇ ဢလူဝ်း ပႃၶဵဝ်ႈတူၺ်းတူၺ်းတူၺ်း ဢလူဝ်း ၶိုၵ်ႉ သႄႈ ဢူၺ်း ပီႈၼွင်ႉဢိူၺ်း ပီႈၼွင်ႉဢိူၺ်း ပုတ်းမႃးၼႆႉ ဢလူဝ်း ပႃၶဵဝ်ႈၶႃႈ ပႃၶဵဝ်ႈ။ ၶိုၵ်ႉၶေႃႈၼႆႉ ၼႆႉ ပႃလၢမ်း ပႃပိင်းဝႆႉသုၵ်းလီ။ ပႃပိင်းဝႆႉသုၵ်းၶႃႈၼႃႇ။ ၼွင်ႉဝႃႈၼႃႇ။ ဢလူဝ်း ပီႈသႄႈ။ မႃး ပီႈမျႃႉမႃး။ ၼမ်ၼမ်ႁႂ်ႈၼႃႇၶႃႈ။ ၵိူဝ်ထုၵ်ႇထုၵ်ႇၼႃႇ ပေႃးဢမ်ႇထုၵ်ႇၵေႃႈ မီးၼႆႉ ယၢပ်ႇၼႆႉတေႃႈ။ သၽႃႇဝၼႂ်းထိူၼ်ႇ ၵိၼ်ၵျေႃႇၵျေႃႇ ဢမ်ႇယေႃႇၽႂ်။ မႃးၶဝ်ႈသၢင်ႈၼႆႉၸိူဝ်း။